မႂ်ႇသုင်ၵူႈၵေႃႉ တင်းမူတ်းတင်းသဵင်ႈၶႃႈၼေႃႈ။ ၼႂ်းၶလိပ်ႉဝီႇတီႇဢူဝ်ႇၼႆႉၵေႃႈ ၵၢၼ်ၽိုၵ်းဢင်းၵိတ်ႉႁဝ်းၶႃႈၼေႃႈ တေမီးႁူဝ်ၶေႃႈဢၼ်လႆႈၸိုဝ်ႈဝႃႈ Choosing a time to meet, choosing a time to meet ၼႆၶႃႈၼေႃႈ။ လိူၵ်ႈၶၢဝ်းယၢမ်း တႃႇႁူပ်ႉထူပ်းၵၼ် ၼႆၶႃႈၼေႃႈ။ Choosing ၼႆႉ လိူၵ်ႈၶႃႈၼေႃႈ၊ time ၶၢဝ်းယၢမ်းၶႃႈၼေႃႈ၊ to meet ၼႆႉၵေႃႈ ႁူပ်ႉထူပ်းၵၼ်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးၽိုၵ်းၸွမ်းၵၼ်ၶႃႈၼေႃႈ။ Jennifer, would you like to have dinner with me? Jennifer, ၸွင်ႇသူၶႂ်ႈၵႂႃႇၵိၼ်ၶဝ်ႈၶမ်ႈၸွမ်းၶႃႈ။ တီႈၼႆႈ ဢၼ်ပဵၼ် Jennifer ၶႃႈၼေႃႈ၊ ဢၼ်ၼၼ်ႉတေပဵၼ် ၸိုဝ်ႈၽူႈယိင်းၶႃႈၼေႃႈ၊ Jennifer ၼႆၶႃႈၼေႃႈ။ ဢၼ်ထၢမ်သမ်ႉတေပဵၼ် ၵူၼ်းၸၢႆးၸိူင်ႉၼၼ်ၶႃႈၼေႃႈ။ Jennifer, would you like to have ၸွင်ႇသူၶႂ်ႈၵႂႃႇၵိၼ် ၼႆၶႃႈၼေႃႈ။ Have dinner ၼႆႉ ပွင်ႇဝႃႈ ၵိၼ်ၶႃႈၼေႃႈ။ မၼ်းၸႂ်ႈမီးၶႃႈၼေႃႈ။ တီႈၼႆႈၼႆႉ ပွင်ႇဝႃႈ ၸွင်ႇသူၶႂ်ႈၵႂႃႇၵိၼ် ၼႆၶႃႈၼေႃႈ။ Dinner ၶဝ်ႈၶမ်ႈၶႃႈၼေႃႈ။ With me ၸွမ်းၶႃႈ ၸွမ်းၵဝ်ၶႃႈ ၼႆၸိူင်ႉၼၼ်ၶႃႈၼေႃႈ။ Yes, that would be nice. When do you want to go? ၶႂ်ႈၵႂႃႇဢေႃႈ ၼၼ်ႉၶႅမ်ႉၼႃႇၶႃႈၼႃႇ။ သူၶႂ်ႈၵႂႃႇမိူဝ်ႈလႂ်ၶႃႈ။ Yes, ၶႂ်ႈၵႂႃႇဢေႃႈ ၼႆၶႃႈၼေႃႈ။ That would be nice. ၼၼ်ႉၶႅမ်ႉၶႃႈၼၼ်ႉ၊ ၼၼ်ႉၶႅမ်ႉၶႃႈဢေႃႈ၊ ၼၼ်ႉၶိုၵ်ႉၶႃႈဢေႃႈ၊ ၼၼ်ႉလီၶႃႈဢေႃႈ ၼၼ်ႉ ၼႆၶႃႈၼေႃႈ။ တီႈၼႆႈတႄႉ မၼ်းယူႇတီႈ ႁဝ်းၶႃႈၸႂ်ႉၶေႃႈၵႂၢမ်းမၼ်းၵူၺ်းၶႃႈၼေႃႈ။ တၢမ်တႆးႁဝ်းၵေႃႈ မၼ်းၼမ်ၶႃႈၼေႃႈ။ When do you want သူၶႂ်ႈၵႂႃႇမိူဝ်ႈလႂ် ၼႆၶႃႈၼေႃႈ။ When ၼႆႉ ပွင်ႇဝႃႈ မိူဝ်ႈလႂ်ၶႃႈၼေႃႈ၊ တေၶႂ်ႈၵႂႃႇမိူဝ်ႈလႂ် တေၵႂႃႇမိူဝ်ႈလႂ် ၸိူင်ႉၼၼ်ၶႃႈၼေႃႈ။ Is today okay? မိူဝ်ႈၼႆႉလူး ၸွင်ႇၶႅမ်ႉၼႆ ၼႆၶႃႈၼေႃႈ။ Sorry, I can't go today. ၶွပ်ႈမၼ်းၽွင်ႈၶႃႈ မိူဝ်ႈၼႆႉတႄႉ ၵႂႃႇဢမ်ႇလႆႈ ၼႆၶႃႈၼေႃႈ။ I can't go ၵႂႃႇဢမ်ႇလႆႈ ၼႆၶႃႈၼေႃႈ။ မိူဝ်ႈၼႆႉၶႃႈၼႃႇ ၵႂႃႇဢမ်ႇလႆႈ ၼႆၶႃႈၼေႃႈ။ မိူၼ်ဝႃႈ မီးၵၢၼ်သေလွင်ႈလွင်ႈ သေဢၼ်ဢၼ် ၸိူင်ႉၼၼ်ၶႃႈၼေႃႈ။ How about tomorrow night? မိူဝ်ႈၽုၵ်ႈၵၢင်ၶမ်ႈလူး ၼႆၶႃႈ။ How about tomorrow? Tomorrow မိူဝ်ႈၽုၵ်ႈၶႃႈၼေႃႈ။ Night ၵၢင်ၶမ်ႈၶႃႈၼေႃႈ။ မိူဝ်ႈၽုၵ်ႈ မိူဝ်ႈၽုၵ်ႈၵၢင်ၶမ်ႈ ၸိူင်ႉၼၼ်ၶႃႈၼေႃႈ။ မိူဝ်ႈၽုၵ်ႈၵၢင်ၶမ်ႈၼႆႉ တေဝႃႈႁိုဝ် တေဝႃႈၸိူင်ႉႁိုဝ် တေၵႂႃႇႁႃႉ ၼႆၸိူင်ႉၼၼ်ၶႃႈၼေႃႈ။ မၼ်းထၢမ်ၶႃႈၼေႃႈ။ Okay, what time? လီယူႇ လၢႆမူင်း ၼႆၶႃႈၼေႃႈ။ Okay ၼႆႉ ပွင်ႇဝႃႈ လႆႈၸႂ်ၽွမ်ႉဝႃႈ မိူဝ်ႈၽုၵ်ႈၼႆႉတႄႉ လီၶႅမ်ႉ မိူဝ်ႈၽုၵ်ႈၼႆႉတႄႉ မီးသင် မီးၵၢၼ်သင် ၼႆၸိူင်ႉၼၼ်ၶႃႈၼေႃႈ။ What time? လၢႆမူင်း ၼႆၶႃႈၼေႃႈ။ Is 9 alright? 9 မူင်းၵၢင်ၶမ်ႈ ၸွင်ႇၶႅမ်ႉႁႃႉ ၸွင်ႇလီႁႃႉ ၼႆၶႃႈၼေႃႈ။ Alright ပွင်ႇဝႃႈ ၶႅမ်ႉၶႃႈၼေႃႈ။ I think that's too late. ၶႃႈဝူၼ်ႉဝႃႈတႄႉ မၼ်းၶႂ်ႈလိုၵ်ႉႁႅင်းဝႆႉဢေႃႈ ၼႆၶႃႈၼေႃႈ။ I think ၶႃႈဝူၼ်ႉဝႃႈတႄႉ ၼႆၼေႃႈ။ I think ၶႃႈဝူၼ်ႉဝႃႈတႄႉ that's too late, that's too late. Late ၼႆႉ တူၵ်းလိုၼ်းၶႃႈၼေႃႈ။ မၼ်း ပွင်ႇဝႃႈ မၼ်းလိုၵ်ႉၼၼ်ႉၶႃႈၼေႃႈ။ ၵၢင်ၶမ်ႈမၼ်းလိုၵ်ႉ ၸိူင်ႉၼၼ်ၶႃႈၼေႃႈ။ Is 6 okay? 6 မူင်းၵၢင်ၶမ်ႈလူး ၶႅမ်ႉႁႃႉ ၼႆၶႃႈၼေႃႈ။ Yes, that's good. Where would you like to go? လီဢေႃႈၼၼ်ႉ သူၶႂ်ႈၵႂႃႇတီႈလႂ် ၼႆၶႃႈၼေႃႈ။ The Italian restaurant on Fifth Street. တီႈသႅင်ႇၶဝ်ႈၽၵ်းဢီႇတလီႇ ၼႂ်းသဵၼ်ႈတၢင်းမၢႆ 5။ Restaurant သႅင်ႇၶဝ်ႈၽၵ်းၶႃႈၼေႃႈ။ Italian သႅင်ႇၶဝ်ႈၽၵ်းဢီႇတလီႇ ၸိူင်ႉၼၼ်ၶႃႈၼေႃႈ။ On Fifth Street ၼႆႉၼေႃႈ၊ Street သဵၼ်ႈတၢင်းၶႃႈၼေႃႈ။ Fifth ၼႆႉ တေပဵၼ်သဵၼ်ႈတၢင်းမၢႆ 5 ၸိူင်ႉၼၼ်ၶႃႈၼေႃႈ။ Oh, I don't like that restaurant. I don't want to go there. ၶႃႈဢမ်ႇလႆႈၸႂ်သႅင်ႇၶဝ်ႈၽၵ်းတီႈၼၼ်ႈ၊ ဢမ်ႇပေႃးၶႂ်ႈၵႂႃႇတီႈၼၼ်ႈ။ I don't like ၶႃႈဢမ်ႇလႆႈၸႂ်ၶႃႈၼေႃႈ။ မၼ်းၵဵၵ်ႉၸိူင်ႉၼၼ်ၶႃႈၼေႃႈ။ That restaurant သႅင်ႇၶဝ်ႈၽၵ်းၶႃႈၼေႃႈ။ လႆႈၸႂ်သႅင်ႇၶဝ်ႈၽၵ်းတီႈၼၼ်ႈၼႆၶႃႈၼေႃႈ။ I don't want to go ၶႃႈဢမ်ႇၶႂ်ႈၵႂႃႇတီႈၼၼ်ႈၼႆၶႃႈၼေႃႈ။ There တီႈၼၼ်ႈၶႃႈၼေႃႈ၊ တီႈပုၼ်ႉ တီႈၼၼ်ႈၼႆၶႃႈၼေႃႈ။ လႄႈတႄႉ ယူႇတီႈၶႃႈၶႂ်ႈၸႂ်ႉၶႃႈၼေႃႈ၊ တေၸႂ်ႉၶေႃႈၵႂၢမ်းၸိူင်ႉၶႃႈၼေႃႈ။ How about the Korean restaurant next to it? ပေႃးၼၼ် သႅင်ႇၶဝ်ႈၽၵ်းၵူဝ်းရီးယႃး ဢၼ်ၸပ်းယူႇတၢင်းၶၢင်ႈမၼ်းလူး။ How about the Korean restaurant သႅင်ႇၶဝ်ႈၽၵ်းၵူဝ်းရီးယႃးၶႃႈၼေႃႈ။ Next next ၼႆႉပွင်ႇဝႃႈ next to next to ၼႆႉပဵၼ်တၢင်းၶၢင်ႈမၼ်းၶႃႈၼေႃႈ။ ႁိမ်းၸပ်း ဢၼ်ၸပ်းယူႇတၢင်းၶၢင်ႈမၼ်းၸိူင်ႉၼၼ်ၶႃႈၼေႃႈ၊ ဢၼ်မီးယူႇႁိမ်းမၼ်းၼၼ်ႉၶႃႈၼေႃႈ။ ပွင်ႇဝႃႈ သႅင်ႇၶဝ်ႈၽၵ်းဢၼ်ၵူဝ်းရီးယႃး ဢၼ်မီး ၸပ်းယူႇႁိမ်းၶၢင်ႈမၼ်းၼၼ်ႉလူး သူတေဝႃႈႁိုဝ် ၼႆႉ ၼၼ်ႉၶႃႈၼေႃႈ။ မၼ်းထၢမ်ၶိုၼ်းၶႃႈၼေႃႈ။ Okay, I like that place. ၶႅမ်ႉယူႇ ၶႃႈလႆႈၸႂ်တီႈၼၼ်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉၶႃႈၼေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ ၵေႃႈမႂ်ႇသုင်ၵူႈၵေႃႉ တင်းမူတ်းတင်းသဵင်ႈၶႃႈၼေႃႈ။